မိူဝ်ႈၼႆႉမႃးႁူဝ်ၶေႃႈဝႃႈ ယႃႇၸွမ်းလင်ပိူၼ်ႈလွင်ႈလဵဝ်ၵူၺ်း ႁႂ်ႈမေႃၸွမ်းလင် ယိူင်းမၢႆလွင်ႈၼွၼ်းၽၼ်ၸဝ်ႈၵဝ်ႇၽွင်ႈလႄႈ သမ်ႉၶႂ်ႈပွင်ႇဝႃႈၸိူင်ႉႁိုဝ်လႃႇၼႆ ၸိူင်ႉၼင်ႇ တီႈဢတႅၵ်ႈၼၼ်ႉ ၶႂ်ႈပွင်ႇဝႃႈၼႆႉ ႁဝ်းႁဵတ်းၵၢၼ်ပိူၼ်ႈဝႆႉၼႆႉ ယႃႇပေၵုမ်ႇႁဵတ်းၵၢၼ်ပိူၼ်ႈ ယႃႇပေဢဝ်ၶၢဝ်းယၢမ်းႁဵတ်းၵၢၼ်ပၼ်ပိူၼ်ႈလၢႆလၢႆၵူၺ်းၼႆႉ ႁႂ်ႈမေႃဢဝ်ၶၢဝ်းယၢမ်းႁဵတ်းၵၢၼ်တွၼ်ႈတႃႇတူဝ်ၸဝ်ႈၵဝ်ႇလႄႈ တေၶိုၼ်ႈယႂ်ႇထႅင်ႈတၢင်းၼႃႈၼၼ်ႉၼႃႇ ႁႂ်ႈမေႃႁဵတ်းၸိူင်ႉၼၼ်ၼႃႇ။ တႄႉလႄႈဝႃႈ ယႃႇၸွမ်းလင်ပိူၼ်ႈၽၢႆႇလဵဝ်ၵူၺ်းၼေႃႈ။ ႁဝ်းယႃႇပေမေႃယူႇ ႁဝ်းယႃႇပေယိူင်းဢၢၼ်းတေယူႇၽၢႆႇတႂ်ႈပိူၼ်ႈပိူင်လဵဝ်ၵူၺ်း ယႃႇပေယိူင်းဢၢၼ်းယူႇလွင်ႈၸီႉသင်ႇၽၢႆႇတႂ်ႈပိူၼ်ႈဢၼ်လဵဝ်ၵူၺ်းၼႃႇ။ ႁႂ်ႈမေႃယုၵ်ႉမုၼ်းတူဝ်ၸဝ်ႈၵဝ်ႇၼေႃႈ။ ႁႂ်ႈမေႃၶၢဝ်းယၢမ်းၼၼ်ႉ ႁဵတ်းၽွၼ်းလီတွၼ်ႈတႃႇတူဝ်ၸဝ်ႈၵဝ်ႇဢိတ်းၼိုင်ႈၼေႃႈ။ ႁႂ်ႈမေႃၸွမ်းလွင်ႈယိူင်းမၢႆၼွၼ်းၽၼ်ၸဝ်ႈၵဝ်ႇ။ ႁဝ်းႁူႉဝႃႈတူဝ်ႁဝ်းၶႂ်ႈလႆႈသင် တူဝ်ႁဝ်းၶႂ်ႈမီးသင် ႁဝ်းတေလႆႈႁဵတ်းၸိူင်ႉႁိုဝ်ၼႆ ႁဝ်းၼွၼ်းမိူၼ်ၸိူင်ႉဝႃႈ ႁဝ်းၶႂ်ႈလႆႈလူတ်ႉဢႃႈ ၶႂ်ႈလႆႈၵႃး ဝႃႈၸိူင်ႉၼၼ်။ ပေႃးဝႃႈႁဝ်းႁဵတ်းလုၵ်ႈၼိုင်ႈလုၵ်ႈလေႃးမိူၼ်ၵၼ်ၼႆ ၵေႃႈတႃႇမၼ်းတေလႆႈၼၼ်ႉၵေႃႈ မၼ်းၵေႃႈတေၼၢၼ်း ဢမ်ႇလႆႈတႄႉ ဢမ်ႇၸႂ်ႈ မၼ်းတေၼၢၼ်း မၼ်းတေၼၢၼ်းထိုင်တီႈၼၼ်ႉ။ ၵွပ်ႈၸိူင်ႉၼၼ် ၶၢဝ်းယၢမ်းႁဝ်းတၼ်း ႁဝ်းဢဝ်ႁဵတ်းၵၢၼ်ဢွၼ်ႊလၢႆႊၼေႃႈ ၸိူင်ႉၼင်ႇၵၢၼ်ဢွၼ်ႊလၢႆႊဢႃႈ ဝႃႈၸိူင်ႉၼၼ်ၼေႃႈ မၼ်းၵေႃႈတေၽွၼ်းလီတွၼ်ႈတႃႇႁဝ်း။ ပေႃးဝၼ်းၼိုင်ႈမႃးၼႆ ႁဝ်းတေဢမ်ႇလႆႈယူႇပႃႈတႂ်ႈဢမ်းၼၢတ်ႈၽႂ် တွင်းဝႆႉ ၵူၼ်းႁဵတ်းၵၢၼ်ဢွၼ်ႊလၢႆႊၶဝ်ၼႆႉ ၶဝ်မီးၽွၼ်းလီမၼ်း ပေႃးဝႃႈလႆႈမႃးၼႆ ၶဝ်တေလႆႈမႃးၸိူင်ႉၼႆ ၶဝ်တေဢမ်ႇလႆႈယူႇပႃႈတႂ်ႈဢမ်းၼၢတ်ႈၽႂ် ဢမ်ႇလႆႈယူႇ မၼ်းဢမ်ႇ ပေႃးဝႃႈမီးလွတ်ႈၼင်ႈလွတ်ႈလႅဝ်းလွင်ႈသုၼ်ႇတူဝ်ၼႆ မၼ်းတေဢမ်ႇလႆႈယူႇပႃႈတႂ်ႈဢမ်းၼၢတ်ႈၼေႃႈ တေဢမ်ႇလႆႈယူႇပႃႈတႂ်ႈလွင်ႈတီႈသင်ႇၽႂ် ၸင်ႇဝႃႈ တေလႆႈပိူၼ်ႈၵၼ်ႁဵတ်းၵၢၼ်ဢွၼ်ႊလၢႆႊ ပဵၼ်လုၵ်ႈလဵင်ႉမၼ်းၵေႃႈႁဵတ်းဝႆႉၼေႃႈ ပဵၼ်လုၵ်ႈလဵင်ႉမၼ်းၵေႃႈႁဵတ်းဝႆႉလႄႈ ႁဝ်းၶၢဝ်းယၢမ်းႁဝ်းမီးၸူဝ်ႈၵဵပ်းၸူဝ်ႈၵမ်းႁေ ႁဝ်းၵေႃႈႁဵတ်း ႁဝ်းဢမ်ႇႁဵတ်းၵၢၼ်ပိူၼ်ႈသေလႄႈ ႁဝ်းၵေႃႈႁဵတ်းၵၢၼ်ပိူၼ်ႈ ၸင်ႇဝႃႈလႆႈၵေႃႈမၼ်ႈၸႂ်ၼေႃႈ ႁဝ်းၶၢဝ်းယၢမ်းႁဝ်းတၼ်းႁဵတ်းၸူဝ်ႈၵဵပ်းၸူဝ်ႈၵမ်းႁေ မၼ်းၵေႃႈလႆႈၵၢၼ်ဢွၼ်ႊလၢႆႊၼႆႉၼေႃႈ ဢမ်ႇလႆႈမၵ်းမၼ်ႈၶၢဝ်းယၢမ်းၼေႃႈ လႆႈဝႃႈ ပေႃး 8 မူင်းတေႃႇထိုင် 9 မူင်း 9 မူင်းတေႃႇထိုင် 10 မူင်း မၼ်းတေလႆႈႁဵတ်းဢမ်ႇၸႂ်ႈ ၼႆႉယူႇတီႈတူဝ်ၸဝ်ႈၵဝ်ႇၶႂ်ႈၸႂ်မၼ်းၼေႃႈ။ ယႃႇၸွမ်းလင်ပိူၼ်ႈလွင်ႈလဵဝ်ၵူၺ်း ႁႂ်ႈမေႃၸွမ်းလင် ယိူင်းမၢႆလွင်ႈၼွၼ်းၽၼ်ၶွင်ႁဝ်းၽွင်ႈလႄႈ မၼ်းၶႂ်ႈပွင်ႇဝႃႈၼႆၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်တၼ်းတိုၵ်ႉႁႃတိုၵ်ႉတၢင်း ႁူႉဝႃႈၶႂ်ႈႁဵတ်း တေႁဵတ်းၵၢၼ်ဢွၼ်ႊလၢႆႊ တူၺ်းပိူၼ်ႈမႃးၵေႃႈ ၼႃႇၼမ်ၼႃႇဝႃႈၼႆၼေႃႈ။ တူၺ်းၶႃႈၶဝ်လူင်းၶလိပ်ႉၵေႃႈ မီးတူၺ်းယဝ်ႉဢႃႈ။ ၼင်ႇႁိုဝ်သမ်ႉပေႃးတေသူၼ်ၸႂ် ၶႂ်ႈလဵပ်ႈႁဵၼ်းၼႆ တၵ်ႉထၢမ်ၶဝ်ႈမႃးၼႂ်းသုၼ်ႇတူဝ်ၼိုင်ႈ တၵ်ႉထၢမ်ၶဝ်ႈမႃးၼႂ်းၶေႃႈၵႂၢမ်းၼေႃႈ။ သင်ဝႃႈသူၼ်ၸႂ်ႁဵတ်းၵၢၼ်ၸွမ်းဢႅပ်ႉသၢင်ႈလၢႆးမေႃးၼႆၵေႃႈ တၵ်ႉထၢမ်ၶဝ်ႈမႃးလႆႈ။ ၶႂ်ႈႁဵတ်းဢေႃႈ ယဝ်ႉၶႂ်ႈၶဝ်ႈလဵပ်ႈႁဵၼ်းဢေႃႈၼႆ မီးပၢင်သွၼ်တႆး တၵ်ႉထၢမ်ၶဝ်ႈမႃးလႆႈၼေႃႈ။